ၵႂႃႇပွႆးမႃးဢဝ်ၶိုၼ်းၼႃႇ မေႃႁႃလိုဝ်ႈ ယွၼ်းလိုဝ်ႈၸွမ်းထဵင် ပိူၼ်ႈၼႆႉလႆႈယူႇမႃး။ မၼ်းတေမီးထဵင်ၽႂ်ၸွမ်းတီႈၼႆႈမႃး ယွၼ်းလိုဝ်ႈႁိူဝ်ႈလိုဝ်ႈၸႂ်ၼႃႇ ၶိုၼ်းၼႃႇမေႃ။ မႂ်းၼႆႉ ၸရၢင်းငိုၼ်းၼႃႇ ၶၢႆသင်လၢႆလၢႆၼူၼ်းၼႃႇ လႆႈၶၢႆသင်လၢႆ ၸရၢင်းၵေႃႈ ၵူၼ်းတႅမ်ႈ ၸရၢင်းၵေႃႈ ၼႆႉတႅမ်ႈပေႃးပီႈဢေႈ ၵဝ်ၵႅၼ်ႇၼႃႇ ပီႈမီးၼႆႉ လၢႆလၢႆၼႆႉမႃး လူတ်ႇသွၼ်လူတ်ႇတွၵ်ႇတူၺ်းၼႃႇၼႃႇ။ ၶၢႆသင်လၢႆလၢႆ မိူဝ်ႈၼႆႉၼႆႉ ၵေႃႈၵူၼ်းႁဝ်းၼႆႉ လႆႈၶၢႆ တူၼ်ႈၽၵ်းတူၼ်ႈယိူဝ်ႈသင်လၢႆလၢႆ တႄႉဢမ်ႇႁူႉၼႃႇ ငိုၼ်းၵေႃႈလီလီ တႄႉဢမ်ႇႁူႉၼႃႇ ၸႅတ်ႈသေတႄႉၼႃႇ။ ၶဝ်ႈတူၺ်းၼၼ်ႉၼႆႉ လႆႈယူႇမႃး ပွႆးမႃးၶိုၼ်းၼႃႇ မေႃၵႂႃႇႁႃတူၺ်းထဵင်ၼၼ်ႉၼႆႉလူး။ ဢေႃႈ ၼႆႉၼႃႇ ထဵင် ထၢမ်တူၺ်းၼွင်ႉၼႆႉၵႂႃႇ ၼၼ်ႉတူၺ်းၼႆႉၵႂႃႇ ၼွင်ႉ ယွၼ်းလိုဝ်ႈႁိူဝ်ႈလိုဝ်ႈၸႂ်ဢိတ်းၼိုင်ႈလူး ၼႆဢႃႈ။ ၵႂႃႇပွႆးမႃး ႁိုဝ်ၼႃႇမေႃ။ မႃး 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 လႆႈၶႃႈ လႆႈၶႃႈ မႃး မႃး မႃး။ လႆႈၶႃႈ လိုဝ်ႈ မႃး မႃး ၼင်ႈႁႂ်ႈ ၼင်ႈႁႂ်ႈ။ ဢေႃႈ။ ဝႆႉႁူၵ်းၼႆႉၶႃႈ။ ပဵၼ်ႁၢင်ႈႁႃႉ ဢဝ် ၶိုၼ်းၼႃႇၶႃႈၼႃႇ။ ဢူၺ်း။ ဝၢင်းလႂ်မႃးၶႃႈၼႃႇ။ ၵႂႃႇပွႆးမႃး။ ဢဝ်ပႆၵႆပႅပ်ႈႁိုဝ်ၶႃႈလႃႇ။ ဢႃးလူဝ်း ၶိုၼ်းၼႃႇၶႃႈ။ ၵႂႃႇပွႆးမႃးၵႆၼႃႇ ဢူဝ်း။ ဢဝ်ၵိၼ်ၼမ်ႉၵွၼ်ႇၶႃႈ ပေႃးၼႃႇ။ ၸူမ်းၶႃႈ ပေႃးၼၼ်။ ဢႃႈ ပႃႇလီႇပွႆးမႃးၼႆၶႃႈၼႆႉၼေႃႈ။ ၸဝ်ႈဢႃႈ။ ဢေႃႈ လႆႈမႃးလႆႈၶႃႈ ပႃႇလီႇပွႆးၼႆႉ။ ႁၼ်လႆႈမႃးလႃႇ။ လႆႈသင်မႃး။ လႆႈ ဢၼ်ၼႆႉၵေႃႈမႃးၵႃႈဢိူဝ်ႈလႃႇ။ ဢဝ်တင်းၼင်ႇတင်းသတိၼႆႉၼႃႇ မူႇမႅင်းၸရၢင်းမႃး ၶႂ်ႈလိူင်ႇဝႆႉၸိူင်ႉၼႆ ဢူဝ်း ၽွမ်ႉမႃးၵေႃႈ ပဵၼ်တူၼ်ႈမႆႉတူၼ်ႈတွၵ်ႇဢၼ်လႂ်ၼႆႉ။ ၵူႈလေႃႇ ဢူဝ်း မႅင်းၸရၢင်းႁႃႉၼႆႉ ယႃႇႁဵတ်းၼႆႉ သမ်ႉမႃးၼႆႉ တဵမ်ႁႅင်းမူတ်း ဢမ်ႇၵူဝ်။ ၵျႃႉႁႃႉ ပုၼ်ႉၼႃႇ သမ်ႉမႃး ပေႃးလႆႈမူတ်းတဵင်ႈဢေႃႈၼေႃႈ။ ဢဝ်ဝႃႈ သမ်ႉယႃႇႁဵတ်းမႅင်းၸရၢင်း ငူးဢႃႈ ၸိူင်ႉၼႆလႄႈ။ သၵ်းၵႃႈၶႂ်ႈသၵ်း ၵႃႈၶႂ်ႈၶူပ်းၶဝ်ၼၼ်ႉၼႃႇ။ ၵႃႈၶႂ်ႈသၵ်း ၵႃႈၶႂ်ႈၶူပ်းဢႃႈ ၶဝ်။ ၵူႈႁႃႉ။ ၶႂ်ႈၵျႃႉဝႆႉတႄႉ ၶဝ်လၵ်ႉဝႃႈ ၶႅၼ်းလၢႆမူတ်းလႄႈ။ ၼႃႇ မိူင်းဢဝ်ၶႂ်ႈၶမ်ဢၼ်ၼႆႉ ယွၼ်းၼွၼ်း ဢဵၼ်ၵေႃႈ ၸွမ်းတီႈၼႆႈလႆႈယူႇ။ လႆႈၵႃႈ ၸၢင်ႈပဵင်းလႃႇဝႆႉ ၶႃႈလႆႈၶမ်ၼွၼ်းၼႆၼႃႇ ၶႃႈလႆႈမိူဝ်းၼွၼ်းၵႃႈႁိုဝ် ၼွၼ်းၵေႃႉလဵဝ်ၵူၺ်းၵႃႈၼႆၶႃႈၼႃႇ။ ၼွၼ်းၵေႃႉလဵဝ်ၵူၺ်းၵေႃႈလႆႈ ယွၼ်းၼွၼ်းတီႈထဵင်ၼႆႉၵေႃႉလဵဝ်ၵၼ်ၼေႃႈ ၽူႈၶႂ်ႈလုၵ်ႉမိူဝ်းလဵမ်ႈၸဝ်ႈၵႃႈ။ လႆႈၵႃႈ ၸၢင်ႈပဵင်းလႃႇ ၸၵ်းၸႃႉၶႂ်ႈၼွၼ်း ပၵ်းဝူဝ်းပၵ်းၵႂၢႆးၸိူင်ႉၼႆ ၶႅၼ်းၸႂ်ၶႃႈလႆႈ ဝူဝ်းၵႂၢႆးလမ်ၶဝ်ႈသူၼ် ၵႂၢႆးလႆႈသတိၶႃႈ ပေႃးလပ်းသိင်ႇၼႆ ဢဝ်ၽဵတ်ႇၶႆႇလိူင်ဝႆႉၶႃႈၼႆ ၸိူင်ႉၼႆ။ ႁႃး ဢဝ်လွင်ႈၽဵတ်ႇၼၼ်ႉလႄႈ လီႁႂ်ႈမီးၼမ်ၼမ်ၵွၼ်ႇၼေႃႈ တေလႆႈႁဵတ်းၵေႃႉၵၼ် ၼင်ႇၽဵတ်ႇယဝ်ႉၼႃႇ ႁဵတ်းၵေႃႉၽဵတ်ႇ ပေႃးဝၼ်းၼၼ်ႉလႄႈ ပေႃးမီးၽဵတ်ႇၼမ်ၼၼ်ႉလႄႈ တိုၼ်းၵူဝ်သင်ဢႃႈၼေႃႈ။ ၵူဝ်ႁႃႉ။ လဵဝ်ဝၼ်းၼၼ်ႉ ၼင်ႈပႂ်ႉၶႃႈၵမ်းၶႃႈ လဵဝ်တၢင်းၵိၼ်မႃးလဵင်ႉၵွၼ်ႇ ပေႃးၼၼ်ႉၼႃႇ ၵႂႃႇႁိူဝ်းမႃးမႅၼ်ႈၼႃႇ ပေႃးၼၼ်ႉၶႃႈ လဵဝ်တၢင်းၵိၼ်မႃးလဵင်ႉၵွၼ်ႇ။ ၵႂႃႇလီ ပွႆးမႃး ပႆတၢင်းႁိူဝ်းမႃးလႆႈ မဵဝ်းၼႆႉတႄႉ မႅၼ်ႈၼၼ်ႉလႄႈ တိုၼ်းၶႅမ်ႉ တိုၼ်းၵျိူၵ်ႈၸႂ်လီလီ ဝူင်ႈမိူဝ်ႈၼႆႉတႄႉ တိုၼ်းၵျိူၵ်ႈၸႂ်ၵမ်းလဵဝ်ၼၼ်ႉၼႃႇ။ တၢင်းၵိၼ်ၵတ်းၵတ်းပၼ်ဝၢၼ်မႃးႁွတ်ႈယဝ်ႉၶႃႈ။ ဢူၺ်း ၼၼ်ႉ ၶွင်မႆႈလႃႇ ယင်းၼႆႉ။ ၽိုတ်ႇတူၺ်းႁင်းၵူၺ်းၼၼ်ႉၶႃႈၼႃႇ။ တေလႆႈႁူႉတိုၼ်းၵျိူၵ်ႈလီလီ တိုၼ်းလႆႈၸႂ်ၼၼ်ႉၼႃႇ။ ယႃႇၼၼ်ႉ ယႃႇၼၼ်ႉ။ ယွမ်းပဵၼ်ၸႅင်ႈၼေႃႈ ၵူႈဢၼ်ၼႆႉ။ ယွမ်းပဵၼ်ၸႅင်ႈႁႂ်ႈၶႃႈၼႆႉ။ ၵူႈၼႃႇတႅင်ႈလႄႈ။ မႃးလႄႈႁႃႉ။ ဢၢႆႈ ၶိုၼ်းမီးၼင်ႇၵၼ်ၼႃႇ။ ၵေႃႈတႅင်ႈၵေႃႈႁႃႉၼႃႇ။ ၵေႃႈပုၼ်ႈၼင်ႇတႅင်ႈၼၼ်ႉၼႃႇ။ ၼႃႇ ၸႂ်လၢႆး ၸႂ်လၢႆး။ ၶၢမ်ႇလႆႈတႅင်ႈၼႃႇ။ မၼ်းၸႂ်လၢႆးယၢင်ႇႁိုဝ် ယွၼ်ႉတီႈႁိုဝ် ဢဝ်တႅင်ႈမႃးလွၵ်ႇၵၼ်ၼႃႇ ဢဝ်တႅင်ႈလမ်းပူမႃးလွၵ်ႇၵၼ်ၼႃႇ ႁႃႉ ၼွၼ်းၼႃႇ မိူဝ်း မိူဝ်း ၸွင်ႇ ႁႃႉ ဢဝ်လႆႈမႃး တႅင်ႈမႃးလွၵ်ႇၵၼ်ၼႃႇ မႃး မီးၵမ်းမီးထွၵ်ႈငႃး ႁႃႉ ၸွင်ႇ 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 ႁႃႉ။ ပီၼၼ်ႉ ၸိူင်ႉၼၼ်ၵေႃႈဝႃႈၵူဝ်ဢႃႈ။ တႃႇဢၼ်ၼၼ်ႉတၢႆၵေႃႈ မီးၸေးတႄႉဢႃႈ။ ၵေႃႈၵူဝ်လႄႈ ၵူဝ်ၼမ်ႉလၢႆးပူၼ်ႉလၢႆတႄႉ။ မႅၼ်ႈဢၢႆႈႁႃႉၵႂႃႇတႄႉ။ မႃးမႃး ႁႃႉတႄႉ ပေႃးလၢတ်ႈၼႃႇ။ ဝၢဝ်း ဢူၺ်း ၶႅမ်ႉၶႅမ်ႉတႄႉဢႃႈ။ ၶႂ်ႈၵိၼ်ၼႃႇ။ ၼႆႉၵေႃႈ လႅင်ၸွင်ႇဢွင်ႇၼႃႇၼႆႉ။ လွင်ႈၶဵဝ်ၼႅင်လႅင်ဝႃႈ ၼႆႉၼႃႇႁႃႉတႄႉ။ မီးႁူၵ်းၵေႃႉလဵဝ် ၵႃႈၶႂ်ႈၵိၼ်ၵႃႈ။ ၶွမ်ႈၶွမ်ႈ ၸႂ်ဝႆႉဢႃႈ။ ၸိူင်ႉၼႆၵေႃႈ ၵူဝ်တႄႉလူင်ဢႃႈ။ ၵူၼ်းဢီႈသင်ဢႃႈ တၢင်းၵူဝ် ၵူဝ်တႅင်ႈၼမ်ပူမႃး ၵဝ်ၵႅမ်ႈမွၼ်း တၼ်းၼႅမ်ႇယမ်ႇၺႃးၼၼ်ႉတၢႆ ႁၼ်ၸေးတႄႉမဵဝ်းၼႆႁႄႉ။ ၵူၼ်းၼႃႇ မီးၸေးတႄႉမႃး။ တႅင်ႈဢွၵ်ႇ မီးၽႂ်ၵိၼ်ဢႃႈ မႅၼ်ႈၼႃႇ ၵိၼ်ၵူၺ်း လၢင်းတွင်ႉမႆႈၶဝ်ႈၼၼ်ႉ ပတ်ႉၵူၺ်း ဝႃႈတၢမ်ႇမီးၽႂ်ၸွၼ်တၢင်းၶိုၵ်ႉၼႃႇ။ ၵိၼ်ၵူၺ်းလႄႈ ႁႃႉ ၼႆႉတႄႉ ၵူဝ်ယင်းပဵၼ်မိူၼ်ၵၼ်ၼႃႇ။ ၵူဝ် ၵူဝ်မႆႈၵိၼ်ၼႃႇ။ ၼႃႇလႄႈ ႁႂ်ႈမၼ်းၼႃႇႁႂ်ႈ ၼၼ်ႉၺႃးယဝ်ႉၼႆ ပုၼ်ႉၼၼ်ႉ။ ၶႂ်ႈၵိၼ် ပႆသိုဝ်ႉတွင်ႉမႆႈၶဝ်ႈဢိူဝ်ႈ။ တႅင်ႈၵေႃႈ ဢမ်ႇတၼ်းၺႃးယဝ်ႉ။ တိုၵ်ႉမီးသိၵ်ႈၼႆႉ ၸိုင်ၸိုင်ၵေႃႈ ၺႃးသိၵ်ႈၼႆႉ ဢဝ်ၼႆႉ ပုၼ်ႉၼၼ်ႉ။ ၼၼ်ႉၵေႃႈၼႃႇ။ ၼႆႉတႄႉ ၵူမ်ႈလႆႈၵိၼ်ၼႆႉ ၼႆႉတႄႉၼေႃႈ။ ၵူမ်ႈလႆႈၵိၼ်ၵေႃႈ ႁဝ်းတႄႉ။ ဢေႃႈ ၺႃးၵေႃႈ ၼႆႉ ပုၼ်ႉၼၼ်ႉ။ တုၵ်ႉၶႄႇ။ မႂ်ႇသုင်ၶႃႈ။ သင်ဝႃႈ ပီႈၼွင်ႉၶဝ် တူၺ်းၸိူင်းပွတ်းၶႃႈႁဝ်း သုတ်းယဝ်ႉတူဝ်ႈၵႂႃႇ ပေႃးဝႃႈၼႆၸိုင် သင်ဝႃႈ ၸိူင်းၶႃႈႁဝ်း လီတူၺ်း မီးလွင်ႈတၢင်းႁုၼ်ႉၶူဝ် ပေႃးဝႃႈၼႆၸိုင် ၵျိူၵ်ႈလႆႈၸႂ်ၸိူင်းၶႃႈႁဝ်းၼႆ ၶႅၼ်းတေႃႈ ပီႈၼွင်ႉၶဝ် ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ဢမ်ႇၼၼ် ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ တႆးလူင်သၢႆဝၼ်းမႂ်ႇ ၶွင်ၶႃႈႁဝ်းၶႃႈ။ မႂ်ႇသုင်ၶႃႈ။